မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈသိုၵ်းသၢမ်ထႆး ဢၼ်မီးတေႃႇမိူင်းႁူမ်ႈတုမ် ဝၢႆးလင်ပၢင်လိူၵ်ႈတင်ႈ။ ၼႂ်းတွၼ်ႈၼႆႉ တေမီးယူႇလၢႆလၢႆသဵၼ်ႈၶႃႈၼႃႇ၊ ဢမ်ႇဝႃႈတေပဵၼ် ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်၊ ငဝ်းလၢႆးၸုမ်းလုၵ်ႉၽိုၼ်ႉ၊ ငဝ်းလၢႆးၸုမ်းၸႃႇၽႅၼ်ႉ ၸုမ်းယွၵ်ႇလႅၼ်၊ ငဝ်းလၢႆးႁႅင်းၵၢၼ် ၸဵမ်ၸိူဝ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈပဵၼ်ပၢႆးလႅၵ်ႈလၢႆႈ ပွၵ်ႈၵမ်းယႂ်ႇ ၵဵဝ်ႇလူၺ်ႈလွင်ႈၽွင်းတၢင်ထႆး ၼႂ်းပီ 2026 ၵေႃႈဝႃႈလႆႈ။ ဝၢႆးလင်သေ မိူင်းႁူမ်ႈတုမ်ၼႆႉ လႆႈၸတ်းႁဵတ်းပၢင်လိူၵ်ႈတင်ႈၵႂႃႇ မိူဝ်ႈၽွင်းလိူၼ်ထူၼ်ႈ 12 ပီ 2025 လႄႈ လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပိူင်ၸၼ်ၶဝ်ႁႃ ယွမ်းႁပ်ႉလွင်ႈတႄႉမႂ်ႇ။ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၶႃႈၼေႃႈ ၵေႃႈလႆႈသၼိူဝ်တၢင်ႇလၢတ်ႈ ႁႂ်ႈထႆးလႄႈတင်းဢႃႇသီႇယၼ်ႇၼႆႉ ပိၼ်ႇပၢႆးလႅၵ်ႈလၢႆႈၽႅၼ် လူၺ်ႈယွမ်းႁပ်ႉဝႃႈ ငဝ်းလၢႆးၼႂ်းမိူင်းႁူမ်ႈတုမ်ၼၼ်ႉ မီးလွင်ႈပိၼ်ႇပၢႆးလႅၵ်ႈလၢႆႈၵႂႃႇယဝ်ႉ ဝၢႆးလင်သေ ပၢင်လိူၵ်ႈတင်ႈၼႆဢေႃႈ။ ပဝ်ႉမၢႆၶႃႈ ထႆးတႄႉၵေႃႈ ၶႂ်ႈၸၼ်ဢဝ်မိူင်းႁူမ်ႈတုမ်ၼႆႉၶႃႈၼႃႇ ပွၵ်ႈၶဝ်ႈၸူး တူင်ႇဝူင်းဢႃႇသီႇယၼ်ႇထႅင်ႈၵမ်းၼိုင်ႈၼႆၶႃႈဢေႃႈ။ ထီႉသွင်ၶႃႈ လွင်ႈၵႄႈလိတ်ႈလွင်ႈၶွင်ႉၶမ် မိူၼ်ၸိူင်ႉၼင်ႇ ၸုမ်းယွၵ်ႇလႅၼ် ၸုမ်းၸႃႇၽႅၼ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ထႆးၼႆႉၵေႃႈ တေတိူဝ်းၽိူမ်ႉလွင်ႈဢုပ်ႇဢူဝ်းတင်း ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၸွမ်းလႅၼ်လိၼ် ပိူဝ်ႈတႃႇႁူမ်ႈမိုဝ်းၵၼ်သေၵေႃႈ ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းၸႃႇၽႅၼ်ႉ ၸုမ်းယွၵ်ႇလႅၼ်ဝႃႈ ၸုမ်းဢၼ်ႁဵတ်းသၢင်ႈလွင်ႈဢမ်ႇၼိမ်သဝ်းလႆႈၸိူဝ်းၼႆႉၶႃႈ။ ထီႉသၢမ်ၶႃႈ ပိၼ်ႇပၢႆးလႅၵ်ႈလၢႆႈ လွင်ႈၶဵင်ႇတႃႉ ႁႂ်ႈပဵၼ်တိုဝ်ႉတၢင်းပၢႆးမၢၵ်ႈမီးမႃးၼႆဢေႃႈ။ မိူဝ်ႈလဵဝ်လႆႈႁူႉဝႃႈ ထႆးၵေႃႈ တိုၵ်ႉႁၢင်ႈႁႅၼ်း ပိူဝ်ႈတႃႇတေထတ်းထွင်တူၺ်းဝႃႈ သင်ဝႃႈသၢႆငၢႆငဝ်းလၢႆး တီႈၼႂ်းမိူင်းႁူမ်ႈတုမ်ၼႆႉ မၼ်းၼိမ်ယဵၼ်ၼေႃႈ ဝၢႆးလင်သေပၢင်လိူၵ်ႈတင်ႈယဝ်ႉၼႆ မၼ်းတေပဵၼ်တိုဝ်ႉတၢင်း ပိူဝ်ႈတႃႇၸၼ်မဵတ်ႉငိုၼ်း လူင်းတိုၼ်းလႄႈတင်းၵၢၼ်ဢႅဝ်ႇလႄႈ ဝႃႈသင်ဝႃႈၸိူဝ်းၼႆႉ ပွၵ်ႈၶိုၼ်းမႃးႁိုဝ်ၼႆၶႃႈဢေႃႈ။ ပေႃးယဝ်ႉၵေႃႈၼႆ လွၵ်းၸုၵ်းဢၼ်ပဵၼ်ၵၢင် မိူၼ်ၼင်ႇဝႃႈ ဢမ်ႇလိူၵ်ႈၾၢႆႇလႂ်ၾၢႆႇၼိုင်ႈ ႁႅင်းၼႃႇဢႃးလႃး ပိူဝ်ႈတႃႇႁၵ်ႉသႃၽွၼ်းပၢင်ႈၽွၼ်းလီ လွင်ႈပၢႆးမၢၵ်ႈမီး လႄႈႁႅင်းထၢတ်ႈ မိူၼ်ၸိူင်ႉၼင်ႇဝႃႈ ၵႃႉသ် ဝႃႈ ၶူဝ်းတိုၼ်းသၽႃႇဝ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဢွၵ်ႇမႃး မိူၼ်ၸိူင်ႉၼင်ႇဝႃႈ လၢႆလၢႆၶေႃႈ တီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉလႃႇ။ ပေႃးဝႃႈၼႆၸိုင်ၼႆ ထႆးႁၼ်ထိုင်ဝႃႈ လွင်ႈတီႈဢၼ်ပွႆႇႁႂ်ႈမိူင်းႁူမ်ႈတုမ် ထုၵ်ႇၺႃးတတ်းၶၢတ်ႇ ယူႇႁင်းၵူၺ်းၵေႃႉလဵဝ်ၼၼ်ႉၼႆ ယိင်ႈၸၢင်ႈႁဵတ်းႁႂ်ႈမီးမႃး လွင်ႈၶွင်ႉၶမ် ပၼ်ႁႃပတိၶၢတ်ႈ ဢမ်ႇဝႃႈတေပဵၼ် ယႃႈမဝ်းၵမ် ဝႃႈၸုမ်းၸႃႇၽႅၼ်ႉ ၸုမ်းယွၵ်ႇလႅၼ် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၾၢႆႇလူင်ပွင်ၸိုင်ႈထႆးၼႆႉၵေႃႈ ၸင်ႇလႆႈလိူၵ်ႈသဵၼ်ႈတၢင်းတီႈတေ ပိုတ်ႇသဵၼ်ႈတၢင်းဢုပ်ႇဢူဝ်းၸွမ်း လူင်ပွင်ၸိုင်ႈမိူင်းႁူမ်ႈတုမ် ၸုပ်ႈသႅၼ်းမႂ်ႇ ဢၼ်လုၵ်ႉမႃးတီႈပၢင်လိူၵ်ႈတင်ႈ မိူဝ်ႈပူၼ်ႉမႃးၼႆႉ ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မီးငိူၼ်ႈၶႆ ၶေႃႈၼွင်ႇငိူၼ်ႈၶႆ လႅၵ်ႈပဵၼ်ႇဝႃႈ မိူင်းႁူမ်ႈတုမ်ၼၼ်ႉ တေလႆႈလူတ်းယွမ်း လွင်ႈႁၢဝ်ႈႁႅင်းလႄႈ ယွမ်းႁႂ်ႈထႆးၼႆႉ သူင်ႇလွင်ႈတၢင်းၸွႆႈထႅမ် ၾၢႆႇပၢႆးပိူင်ၵူၼ်းၼႆႉ ၶဝ်ႈၸူးၵူၼ်းတီႈဢၼ်ပိူၼ်ႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႆႉယူႇၼၼ်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၽွၼ်းတုမ်ႉယွၼ်ႈ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈလဵဝ်ၶႃႈ ထႆးၼႆႉၵေႃႈ မီးလွင်ႈပိၼ်ႇပၢႆးလႅၵ်ႈလၢႆႈ ပိူဝ်ႈတႃႇႁၵ်ႉသႃ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး တၢင်းပွတ်းတွၼ်ႈလႅၼ်လိၼ်ၼႆႉ တိူဝ်းၶႅမ်ႉ တိူဝ်းၶဵင်ႈၶႅင်မႃးၶႃႈ။ ဢထိၵပိူင်လူင်မၼ်းတႄႉတႄႉၵေႃႈ ပိုၼ်ႉတီႈဢၼ်မီးပၼ်ႁႃပတိၶၢတ်ႈ လွင်ႈပိုတ်းတိုၵ်းၵၼ် မိူၼ်ၸိူင်ႉၼင်ႇတီႈ လၢၼ်ႇမႄႈသွတ်ႇၶႃႈၼေႃႈ၊ ယဝ်ႉၵေႃႈ လၢၼ်ႇတၢင်းပွတ်းတွၼ်ႈၼိူဝ် မိူၼ်ၸိူင်ႉၼင်ႇ ၵဵင်းႁၢႆးဝႃႈ ၵဵင်းမႂ်ႇဝႃႈ ၸိူဝ်းၼႆႉၼႆဢေႃႈ။ မၢင်တီႈမၢင်တီႈၼႆႉၶႃႈၼႃႇ ပိူၼ်ႈၵေႃႈမီးလွင်ႈလူတ်းယွမ်းၶိင်ႇၶၢဝ်းယၢမ်း ပိုတ်ႇပိၵ်ႉတီႈလၢၼ်ႇႁႃႉ ဢမ်ႇၼၼ်ၵေႃႈ ပၼ်ၶႂၢင်ႉႁႂ်ႈၽၢၼ်ႇ မိူၼ်ၼင်ႇ ၵႃးတၢင်ႇၵုၼ်ႇ ၵႃးတၢင်းၶၢႆ လႄႈ ႁႅင်းၵၢၼ်တီႈဢၼ်ပိူၼ်ႈမႃးႁဵတ်းၵၢၼ် ၸဝ်ႉၶမ်ႈ ၸွမ်းၼင်ႇပၵ်းပိူင်မၢႆမီႈ ဢၼ်ထုၵ်ႇမႅၼ်ႈၸွမ်းၼင်ႇမၢႆမီႈၵႃႈၼၼ်ႉၵူၺ်းႁႃႉ ပိူဝ်ႈတႃႇႁႄႉၵင်ႈ လွင်ႈလွမ်ဢဝ်ၵုၼ်ႇၵႃးတၢင်းၶၢႆ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ဢမ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ၶဝ်ႈဢွၵ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ၽွၼ်းတုမ်ႉယွၼ်ႈတေႃႇႁႅင်းၵၢၼ်ယၢၼ်မိူင်းၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ လမ်ႇလွင်ႈတွၼ်ႈတႃႇပီႈၼွင်ႉႁႅင်းၵၢၼ်ၼႆၶႃႈၼႃႇ။ လွင်ႈၵူတ်ႇထတ်းၵႂၢတ်ႇလၢင်ႉႁႅင်းၵၢၼ် ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ပလိၵ်ႈလႄႈတင်းၾၢႆႇလဝၵ ตม.ထႆးၼႆႉၵေႃႈ လႆႈႁပ်ႉၶေႃႈသင်ႇ တီႈၽူႈယႂ်ႇၵူၼ်းလူင်ၶဝ်ဝႃႈ ႁႂ်ႈၶဵင်ႈၶႅင်ၵူတ်ႇထတ်းႁၢဝ်ႈႁၢဝ်ႈႁႅင်းႁႅင်း ၼႂ်းပိူင်မႂ်ႇပီ 2026 ၼႆႉၼႆၶႃႈ။ ၽူႈလႂ်ၽႂ်ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် work permit ဢမ်ႇၼၼ်ၵေႃႈ ဝီႇသႃႇ ဢႃႇယုဢသၢၵ်ႈမၼ်းမူတ်း ဢၼ်ႁွင်ႉဝႃႈ overstay ၼၼ်ႉၼႆ တေထုၵ်ႇၺႃးတီႉၺွပ်းၵုမ်းတူဝ်သေၵေႃႈ သူင်ႇပွၵ်ႈၶိုၼ်းမိူင်း သူင်ႇမွပ်ႈဢၢပ်ႈပၼ် ၽူႈမီးပုၼ်ႈၽွၼ်းၶဝ်ၵမ်းသိုဝ်ႈ။ သိုဝ်ႈ ယွၼ်ႉၵွပ်ႈပိူဝ်ႈဝႃႈ ထႆးၼၼ်ႉ ၶႂ်ႈၸတ်းၵၢၼ်ပၵ်းပိူင်မႂ်ႇ တင်းသဵင်ႈတင်းမူတ်းၼႆၶႃႈၼေႃႈ။ ဝၢႆးလင်သေ မိူင်းႁူမ်ႈတုမ်ပိူၼ်ႈၸတ်းႁဵတ်း ပၢင်လိူၵ်ႈတင်ႈယဝ်ႉၵႂႃႇယဝ်ႉၼၼ်ႉ ႁဵတ်းၸိူင်ႉၼႆၼႃႇ ၵူႈလွင်ႈလွင်ႈၼႆႉ ၶႂ်ႈမၼ်းၶဝ်ႈၸွမ်းပၵ်းၸွမ်းပိူင်ၼႆဢေႃႈ။ လွင်ႈတီႈဢၼ်ဢမ်ႇမႅၼ်ႈၸွမ်းမၢႆမီႈလႄႈ ၸိူင်ႉၼႆၵေႃႈ ပိူၼ်ႈတေၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉၵႂႃႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူဝ်ႈလဵဝ်ႁဝ်းၶႃႈတေႁၼ်လႆႈဝႃႈ လွင်ႈတေႃႇဝတ်းတေႃႇဝႆႉ ပီႈၼွင်ႉႁႅင်းၵၢၼ်ၵေႃႈ မိူၼ်ႁၢင်ႈဝႃႈတိူဝ်းယၢပ်ႇမႃးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈတီႈဢၼ်ပိူၼ်ႈမီးမႃးပိူင်မႂ်ႇၸိူင်ႉၼႆ လွင်ႈဝႃႈႁႅင်းၵၢၼ်ၼႆႉ တေလႆႈႁဵတ်း MOU ႁႃႉသင်ႁႃႉလႄႈၸိူင်ႉၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ မီးယိူင်းဢၢၼ်းဝႃႈ ႁႂ်ႈမၼ်းၶဝ်ႈၸွမ်းပၵ်းၸွမ်းပိူင် ဢၼ်ဝႃႈၼၼ်ႉယဝ်ႉ။ မၢင်ၸိူဝ်းၵေႃႈ မီးလွင်ႈၶွင်ႉၶၢမ်ႇၶႃႈၼေႃႈ ဢမ်ႇၶႂ်ႈႁႂ်ႈမၼ်းၵဵဝ်ႇၶွင်ႈတင်းမိူင်းႁူမ်ႈတုမ်ႁႃႉသင်ႁႃႉႁဵတ်းၼႆ ပီႈၼွင်ႉၶႃႈၾၢင်ႉတူၺ်းၶႃႈလႄႈ မိူဝ်ႈလဵဝ် ပေႃးဝႃႈၵႂႃႇႁဵတ်းဝတ်းႁဵတ်းဝႂ်ၼႆ ပိူၼ်ႈတေထၢမ်ဝႃႈ ၸွင်ႇမီးဝႂ်ၵပ်းတူဝ်ဢဵင် ထွင်ႇသု မၢတ်ႈၽူင်တိၼ် ဝႂ်မုင်ႉႁေႃႁိူၼ်းဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ ပိူၼ်ႈၶတ်းၸႂ်တီႈတေလိင်ႉႁႂ်ႈမၼ်းၵွင်ႉၸူးၵၼ် ပေႃးဝႃႈမၼ်းမီးပၼ်ႁႃပတိၶၢတ်ႈမႃးၼႆ ပိူၼ်ႈၵေႃႈတေၸၢင်ႈၶပ်းၶိုင်ႁႂ်ႈမၼ်းပေႃးထုၵ်ႇမႅၼ်ႈၼႃႇၼေႃႈ။ မိူၼ်ၸိူင်ႉဝႃႈ သူင်ႇပွၵ်ႈၶိုၼ်းမိူင်းႁႃႉသင်ႁႃႉ ႁဵတ်းၸိူင်ႉၼႆ ပေႃးဝႃႈပဵၼ်ၵူၼ်းမိူင်းႁူမ်ႈတုမ် ပိူၼ်ႈၵေႃႈသူင်ႇပွၵ်ႈၶိုၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ လွင်ႈမႂ်ၸိူင်ႉၼႆၵေႃႈ မၼ်းၵႃႈၶၼ်ယႂ်ႇမိူၼ်ၵၼ်။ သင်ႁူပ်ႉထူပ်းႁၼ်ဝႃႈ ႁႅင်းၵၢၼ်ႁဵတ်းဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ပေႃးဝႃႈၼႆၸိုင်ၼႆ တေၸၢင်ႈၺႃးဢဝ်တၢင်းၽိတ်းတင်းၼၢႆးၸၢင်ႈလႄႈ ပေႃႈလဵင်ႉၼၢႆးၸၢင်ႈလႄႈလုၵ်ႈၸၢင်ႈၼႆၶႃႈၼေႃႈ။ မႂ်ငိုၼ်းတင်ႈတႄႇ 5,000 တေႃႇထိုင် 50,000 ဝၢတ်ႇ တွၼ်ႈတႃႇႁႅင်းၵၢၼ် လႄႈ သင်ႇႁႄႉႁၢမ်ႈဢမ်ႇပၼ်ၶဝ်ႈမိူင်းထႆးၼႆႉ ပဵၼ်ၶၢဝ်းတၢင်းႁိုင် 2 ပီၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ပေႃႈလဵင်ႉၼၢႆးၸၢင်ႈၵေႃႈ ၸၢင်ႈၺႃးဢဝ်တၢင်းၽိတ်းပႃးၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ၶူပ်ႇပွတ်းပွတ်း တွၼ်ႈတႃႇပီႈၼွင်ႉႁႅင်းၵၢၼ်ၼၼ်ႉတႄႉၼႆ သင်ဝႃႈယိုၼ်ႈၽိုၼ်လိၵ်ႈၽိုၼ်လၢႆး ႁႂ်ႈမၼ်းမႅၼ်ႈၸွမ်းၼင်ႇပၵ်းပိူင်ၵူႈၶၵ်ႉၵူႈတွၼ်ႈၼႆတႄႉၵေႃႈၼႆ ပီႈၼွင်ႉႁဝ်းၶႃႈၼၼ်ႉ တေလွတ်ႈၽေးၶႃႈ။ ၵူၺ်းၵႃႈဝႃႈ သင်ဝႃႈငိူင်ႉပၢႆႈ လွမ်ၶဝ်ႈမိူင်း ဢမ်ႇၼၼ် ဝတ်းဝႂ်ဢမ်ႇတဵမ်ထူၼ်ႈ ဝတ်းဝႂ်ဢမ်ႇမႅၼ်ႈၸွမ်းပိူင် ပေႃးဝႃႈၼႆၸိုင်ၼႆ ၼႂ်းပီ 2026 ၼႆႉတႄႉၵေႃႈ ပဵၼ်ပီတီႈဢၼ်မိူင်းထႆးပိူၼ်ႈတေဢဝ်တႄႉဢဝ်ဝႃႈယဝ်ႉၼႆဢေႃႈ။ ၼႂ်းတွၼ်ႈၶွင်ၵၢၼ်လူင်းပိုၼ်ႉတီႈ ၵူတ်ႇထတ်းတီႉယွပ်းၵုမ်းတူဝ် ယဝ်ႉၵေႃႈ သူင်ႇပွၵ်ႈၶိုၼ်းမိူင်းၼႆၶႃႈ။ ပိူဝ်ႈတႃႇမိပ်ႇႁႂ်ႈၵူႈပႃႈၵူႈၾၢႆႇၼႆႉ ၶဝ်ႈၸူးရပူပ်ႇပိူင် ၸွမ်းၼင်ႇပိူင်မႂ်ႇ ဢၼ်တီႈပိူၼ်ႈတမ်းဝၢင်းဝႆႉၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးပီႈၼွင်ႉၶႃႈ ၵေႃႉလႂ်ထွမ်ႇတေႃႇပေႃးယဝ်ႉၽွင်ႈၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈထွမ်ႇၶၢဝ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ ထွမ်ႇလွႆးလွႆး ထွမ်ႇတေႃႇပေႃးယဝ်ႉပေႃးတူဝ်ႈၼႆတႄႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶႃႈၼႆႉၵေႃႈ တေလႆႈႁပ်ႉၶေႃႈမုၼ်းၵႂႃႇတဵမ်တဵမ်ၶႃႈၼႃႇ။ ဢေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇ မၢင်ၵေႃႉမၢင်ၵူၼ်းၶႃႈၼေႃႈ ၶဝ်ၵေႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ဢဝ်ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ႁေၵေႃႈ ၶဝ်ႈမႃးဢႅဝ်ႇႁိူၼ်း ၶဝ်ႈမႃးဢႅဝ်ႇမိူင်းတႆး မိူင်းႁူမ်ႈတုမ်ဝႃႈ မိူဝ်ႈလဵဝ်ၼႆႉ တႃႇတေပွၵ်ႈၵႂႃႇၶိုၼ်းၵေႃႈ မၼ်းယၢပ်ႇၼႃႇ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆ ႁေၵေႃႈ မႆႈဢူၵ်းမႆႈၸႂ်ၵၼ်ယူႇ ႁဵတ်းၸိူင်ႉၼႆၼေႃႈ။ ၶႃႈႁဝ်းၼႆႉၵေႃႈ လွမ်ဝူၼ်ႉၼႂ်းၸႂ်ၶႃႈၼေႃႈ။ သင်ဝႃႈၸိူဝ်းၶဝ်ၼႆႉ ထွမ်ႇၶၢဝ်ႇၵူႈမိူဝ်ႈၵူႈဝၼ်း တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇၼႆ ၶဝ်တေဢမ်ႇႁူပ်ႉထူပ်းၺႃး ၸႃႇတႃႇၵၢမ်ႇၸိူင်ႉၼႆၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈႁၢင်ႈၼႆ ၵဵဝ်ႇၵပ်းလွင်ႈပိူင်ပပ်ႉၶၢမ်ႈမိူင်းၼႆႉ ၸဵမ်မိူဝ်ႈႁူဝ်ပီ 2026 ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈပွင်ႇလႅင်းမႃးယဝ်ႉဝႃႈ ၵူၼ်းၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉ PJ တေပွၵ်ႈဢႅဝ်ႇၶိုၼ်းႁိူၼ်းၼၼ်ႉၼႆ ထီႉၼိုင်ႈၵေႃႈ တေလႆႈယွၼ်းလူၺ်ႈထီႇ ဝႂ်ၶႂၢင်ႉဢွၵ်ႇမိူင်း တီႈတၢင်းၾင်ႇမိူင်းထႆး။ ပေႃးဝႃႈၶီႇႁိူဝ်းမိၼ်လုၵ်ႉတီႈမိူင်းထႆး မႃးလူင်းတီႈမိူင်းႁူမ်ႈတုမ်ယဝ်ႉ ပေႃးဝႃႈၼႆၸိုင် တေလႆႈၵႂႃႇလၢႆးငၢၼ်းတူဝ် တီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ၼၼ်ႉ ၵမ်းသိုဝ်ႈၸိူင်ႉၼႆၼေႃႈ။ ၵမ်းၼႆႉ ပေႃးလၢႆးငၢၼ်းယဝ်ႉ ပွၵ်ႈမိူဝ်းဢႅဝ်ႇႁိူၼ်း မိူဝ်းလိုဝ်ႈႁိူဝ်ႉလိုဝ်ႈၸႂ်ယဝ်ႉ ထႅင်ႈမွၵ်ႈ 10 ဝၼ်း တေၵႂႃႇၶိုၼ်းမိူင်းထႆး ပေႃးဝႃႈၼႆၸိုင် ၵေႃႈသမ်ႉတေလႆႈသူင်ႇၽိုၼ်လိၵ်ႈၽိုၼ်လၢႆး ဢၼ်ၵဵဝ်ႇၶွင်ႈၼႆႉ သူင်ႇၵႂႃႇတီႈၼေႇပျီႇတေႃႇ။ ပေႃးဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈထတ်းယဝ်ႉ ပိူၼ်ႈဢွၵ်ႇသဵၼ်ႈၸိုဝ်ႈမႃး ပိူၼ်ႈပိုၼ်ၽႄႈဢွၵ်ႇမႃးတၢင်းထႄႇလီႇၵရႅမ်ႇယဝ်ႉၼႆၸိုင် ပေႃးဝႃႈသဵၼ်ႈၸိုဝ်ႈဢွၵ်ႇမႃးယဝ်ႉ ၸင်ႇၵွႆႈၸၢင်ႈမီး လႆႈၶႂၢင်ႉဢွၵ်ႇၵႂႃႇၼွၵ်ႈမိူင်းၶိုၼ်းႁဵတ်းၼႆ။ သင်ၸိူဝ်ႉၼင်ႇဝႃႈ မၢင်ၵေႃႉၼႆႉ ဢမ်ႇႁူႉၶၢဝ်ႇငၢဝ်းလွင်ႈၼႆႉသေ ဢဝ်တင်းပပ်ႉၶၢမ်ႈမိူင်းႁေၵေႃႈ ပွၵ်ႈဢႅဝ်ႇႁိူၼ်း ဢမ်ႇဝႃႈတေပဵၼ်သဵၼ်ႈတၢင်းၼိူဝ်လိၼ်ၵေႃႈယဝ်ႉၶႃႈၼေႃႈ တၢင်းႁိူဝ်းမိၼ်ၵေႃႈယဝ်ႉႁေ မိူဝ်ႈထိုင်ယဝ်ႉ ဢမ်ႇလႆႈၵႂႃႇလၢႆးငၢၼ်းတူဝ် တီႈလုမ်းၶဝ်ႇတိူဝ်ႇ ႁွင်ႈၵၢၼ်ၾၢႆႇႁႅင်းၵၢၼ်ၵမ်းသိုဝ်ႈၼႆ တႃႇတေယွၼ်းၶႂၢင်ႉဢွၵ်ႇမိူင်းၶိုၼ်းၵေႃႈ တိုဝ်ႉတၢင်းၼႆႉတႄႉ မၼ်းၸၢင်ႈ မိူၼ်ၸိူင်ႉဝႃႈ မၼ်းၸၢင်ႈယၢပ်ႇ ဢမ်ႇၼၼ်ၵေႃႈ ဢမ်ႇလႆႈႁပ်ႉတိုဝ်ႉတၢင်းၵေႃႈ ၸၢင်ႈပဵၼ်လႆႈႁေၵေႃႈ ဝတ်းဝႂ်ဢၼ်ၸဝ်ႈၵဝ်ႇတွၵ်ႇဝႆႉ ဝီႇသႃႇႁႃႉ ဝႂ်ႁဵတ်းၵၢၼ်ႁႃႉၼႆၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈၼေႃႈ။ မၼ်းၵေႃႈယၢပ်ႇၽိုတ်ႇၵိၼ်းၸႂ်လူင်ၼႆၶႃႈ။ ၵမ်းၼႆႉ လၢႆးၵၢၼ်တီႈႁဝ်းၶႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်ႁေ ထွမ်ႇၶၢဝ်ႇလီလီ ထွမ်ႇၶၢဝ်ႇလွႆးလွႆးႁေၼႆႉ မၼ်းၶႃႈထိုင်ဝႃႈ မၼ်းႁဵတ်းႁႂ်ႈႁဝ်းၶႃႈႁပ်ႉႁူႉၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈလႆႈႁူႉၶိုတ်းတၼ်းသၢႆငၢႆငဝ်းလၢႆးလွင်ႈပၵ်းပိူင် လႆႈႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းလွတ်ႈၽေးပႃးထႅင်ႈလူးၵွၼ်ႇယဝ်ႉၼႆၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ ပီႈၼွင်ႉၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈထွမ်ႇတႃႇသေႇတႄႉၵေႃႈ ၸူမ်းၸူမ်းၼႆၶႃႈၼေႃႈ။ မၢင်ၵေႃႉၼႆႉ ဢလူဝ်း ၸႂ်ႁွၼ်ႉၼႃႇၶႃႈၼႃႇ။ ၶၢဝ်ႇ 8 ၼႃးထီး 9 ၼႃးထီး 10 ၼႃးထီး ဢလူဝ်း ၼမ်ၼႃႇ ယၢဝ်းၼႃႇ လၢတ်ႈၼမ်ၼႃႇၼႆၶႃႈဝႃႈ။ ယဝ်ႉၵေႃႈ မီးပွၵ်ႈၼိုင်ႈၶႃႈၼေႃႈ ၵေႃႈၶတ်းၸႂ်ဢၢၼ်ႇ ပွတ်းပွတ်းႁႄႉတၢင်ႇ တင်းယၢဝ်းမွၵ်ႈ 2 ၼႃးထီးဝႃႈ ဢူၺ်း လၢတ်ႈယၢဝ်းၼႃႇ လၢတ်ႈၼမ်ၼႃႇ လၢတ်ႈဝႆးဝႆးလႄႈ ၼႆ လူင်တိၵ်းတိၵ်းၼေႃႈ။ ဢလူဝ်း ၸႂ်ႁွၼ်ႉလူင် ပေႃးထၢၼ်ႇၼႃႇၼႆ မၢင်ပွၵ်ႈ သမ်ႉပေႃးၶႂ်ႈဝႃႈၸိူင်ႉၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။